ၵျၢမ်းဝုတ်ႉထု ရုတ်ႉထ ၵၼၢၼ်းလူင် 1။ ႁူဝ်ၶေႃႈ ၼေႃးမီႇ တင်း ရုတ်ႉထ။ ၵၼၢၼ်းဢွၼ်ႇ 1 တေႃႇထိုင် 22။ ၶိင်ႇၵႃႇလ မိူဝ်ႈဢၼ်ၵူၼ်းလူင် ဢၼ်ၸီႇယၢင်ႇတြႃးတင်းလၢႆ ဢုပ်ႉပိူင်ႇဝၢၼ်ႈမိူင်းယူႇၼၼ်ႉ မီးတၢင်းဢၼ်ၶဝ်ႈၵႃႈမၢၵ်ႇပႅင်း ၵႃႈၼႂ်းမိူင်းၼၼ်ႉလႄႈ ၵူၼ်းဝဵင်းပႅတ်ႉလႁႅမ်ႇ မိူင်းယုတႃႉ ၵေႃႉၼိုင်ႈ မၼ်းပႃးဢဝ်မေးမၼ်း ဢိၵ်ႇတင်းလုၵ်ႈၸၢႆးမၼ်း သွင်ၵေႃႉသေယဝ်ႉ ၵႂႃႇႁႂ်ႈလႆႈသွၼ်ႈပိုင်ႈယူႇ ၵႃႈတီႈမိူင်းမေႃႇၽႃႉဢေႃႈ။ ၸိုဝ်ႈသဵင်ၵေႃႉၼၼ်ႉၸမ်ႉ ပဵၼ် ဢေႇလိမလိၵ်ႈ လႄႈ ၸိုဝ်ႈသဵင်မေးမၼ်းၸမ်ႉ ပဵၼ် ၼေႃးမိဢေႃႈ။ ၸိုဝ်ႈသဵင်လုၵ်ႈၸၢႆးမၼ်းသွင်ၵေႃႉၼၼ်ႉၸမ်ႉ ပဵၼ် မႁႃႇလုၼ်ႇ တင်း ၶိလိူၼ်ႇဢေႃႈ။ ၶဝ်ၼၼ်ႉပဵၼ်ၵူၼ်း ဢေႇၽရတ်ႉ ဝဵင်းပႅတ်ႉလႁႅမ်ႇ မိူင်းယုတႃႉလႄႈ ၵႂႃႇယူႇၵႃႈတီႈမိူင်းမေႃႇၽႃႉၼၼ်ႉဢေႃႈ။ ဢေႇလိမလိၵ်ႈ ၽူဝ်ၼေႃးမိ တၢႆလႄႈ ၼေႃးမိ ဢိၵ်ႇတင်းလုၵ်ႈၸၢႆးမၼ်းသွင်ၵေႃႉၼၼ်ႉ ၵိုတ်းၵႅၼ်ႇဝႆႉဢေႃႈ။ သွင်ၶႃ တႄႇၼႃႈႁိူၼ်းလူၺ်ႈၵၼ်တင်း မႄႈယိင်းမိူင်းမေႃႇၽႃႉၼၼ်ႉဢေႃႈ။ ၵေႃႉၼိုင်ႈလႆႈၸိုဝ်ႈ ဢေႃႇရႃႇပႃႉလႄႈ ၵေႃႉၼိုင်ႈသမ်ႉ လႆႈၸိုဝ်ႈ ရုတ်ႉထဢေႃႈ။ ဝၢႆးသေ ယူႇၵႃႈတီႈမိူင်းၼၼ်ႉယဝ်ႉ 10 ပီ မႁႃႇလုၼ်ႇ တင်း ၶိလိူၼ်ႇ တၢႆဢေႃႈ။ ၼေႃးမိ ဢၼ်ၵိုတ်းၵႅၼ်ႇဝႆႉၵေႃႉလဵဝ် ဢမ်ႇမီးၽူဝ် ဢမ်ႇမီးလုၵ်ႈၸၢႆးသေၵေႃႉယဝ်ႉဢေႃႈ။ မိူဝ်ႈဢၼ်မၼ်းယင်းမီးယူႇၵႃႈၼႂ်းမိူင်းမေႃႇၽႃႉၼၼ်ႉၸိုင် မၼ်းလႆႈငိၼ်းလွင်ႈဢၼ်ဝႃႈ ထႃႇဝရႃႉၽြႃး မႃးလူမႃးတူၺ်းၵူၼ်းမၼ်းၸဝ်ႈတင်းလၢႆသေလႄႈ ဢီးလူပၼ်တၢင်းၵိၼ်တီႈမိူင်းယုတႃႉၼၼ်ႉ မၼ်းဢိၵ်ႇလူၺ်ႈလုၵ်ႈပႂ်ႉမၼ်းသွင်ၵေႃႉ မႄးႁႅၼ်းႁႂ်ႈလႆႈမိူဝ်းၶိုၼ်းမိူင်းယုတႃႉဢေႃႈ။ ရႃႇမၼ်း ဢွၵ်ႇသေၵႃႈတီႈ ဢၼ်မၼ်းသွၼ်ႈပိုင်ႈယူႇၼၼ်ႉ ႁူမ်ႈလူၺ်ႈၵၼ်တင်းလုၵ်ႈပႂ်ႉမၼ်းသွင်ၵေႃႉၼၼ်ႉသေယဝ်ႉ ဢွၵ်ႇတႃႉပႆတၢင်း ၵႂႃႇႁႂ်ႈလႆႈၶိုၼ်းမိူဝ်းၸူး ၵႃႈတီႈမိူင်းယုတႃႉဢေႃႈ။ ၼေႃးမိ လၢတ်ႈတီႈလုၵ်ႈပႂ်ႉမၼ်းသွင်ၵေႃႉၼၼ်ႉလႄႈဝႃႈ၊ သွင်ၶိူဝ် ၶိုၼ်းမိူဝ်းၸူးၵႃႈတီႈႁိူၼ်းမႄႈသူ ႁင်းၽႂ်ႁင်းမၼ်းတႃႉ။ မိူၼ်ၸိူဝ်ႉၼင်ႇဢၼ်သွင်ၶိူဝ်ႁဵတ်းၵျေးၸူးတီႈၶဝ်ၸိူဝ်းဢၼ်တၢႆၵႂႃႇယဝ်ႉ ဢိၵ်ႇတင်းတီႈၵဝ်ၼၼ်ႉ ႁႂ်ႈထႃႇဝရႃႉၽြႃးႁဵတ်းၵျေးၸူးတီႈသွင်ၶိူဝ်သေၵမ်းလူၺ်ႈ။ ႁႂ်ႈထႃႇဝရႃႉၽြႃးဢီးလူပၼ်ဢၶႂၢင်ႉ ႁႂ်ႈသွင်ၶိူဝ်ႁႂ်ႈလႆႈယူႇလီၵတ်းယဵၼ်ၶျၢမ်းသႃႇ ၵႃႈၼႂ်းႁိူၼ်းၽူဝ်သွင်ၶိူဝ် ႁင်းၽႂ်ႁင်းမၼ်းၼၼ်ႉသေၵမ်းလူၺ်ႈ ဝႃႈၼင်ႇၼႆလႄႈ ၸုပ်ႇၼူမ်သွင်ၶႃဢေႃႈ။ သွင်ၶႃၵေႃႈ ၵိဝ်သဵင်လႄႈ ႁွင်ႉႁႆႈလႄႈဝႃႈ၊ ဢမ်ႇၸႂ်ႈၶႃႈၵူၺ်း၊ ႁဝ်းၶႃႈတၵ်းၸွမ်းၵၼ်တင်းမႄႈၸဝ်ႈ မိူဝ်းၵႂႃႇၸူးၵႃႈတီႈ ပီႈၼွင်ႉၸိူဝ်ႉၶိူဝ်းမႄႈၸဝ်ႈႁဝ်းၼၼ်ႉၶႃႈဢေႃႈ ဝႃႈၼင်ႇၼႆဢေႃႈ။ ၼေႃးမိၵေႃႈ လၢတ်ႈလႄႈဝႃႈ၊ လုၵ်ႈယိင်းၵဝ်ၶဝ်ဢိူၺ်း၊ ၶိုၼ်းမိူဝ်းၵႂႃႇတႃႉ၊ ၵွပ်ႈပိူဝ်ႈၸိူဝ်ႉၼင်ႇႁိုဝ်လႄႈ သူတၵ်းလႆႈၸွမ်းၵဝ်ၵႂႃႇ၊ ၸွင်ႇၵဝ်ယင်းတေမီးမႃး လုၵ်ႈၸၢႆးထႅင်ႈ ဢၼ်တေလႆႈပဵၼ်ၽူဝ်သွင်ၶိူဝ်ၼၼ်ႉႁိုဝ်။ လုၵ်ႈယိင်းၶဝ်ဢိူၺ်း၊ ဝၢႆႇၶိုၼ်းလႄႈ မိူဝ်းၵႂႃႇတႃႉ။ ၵဝ်ၼႆႉ ဢသၢၵ်ႈဢယွႆႇယႂ်ႇယဝ်ႉလႄႈ ဢမ်ႇထုၵ်ႇလီၶိုၼ်းဢဝ်ၽူဝ်။ ပိၵ်ႉသမ်ႉဝႃႈ ပေႃးၵဝ်ဝူၼ်ႉၸႂ်ဝႃႈ ၵဝ်ယင်းမီးတီႈဢၼ်တၵ်းမုင်ႈမွင်းယူႇသေၵေႃႈယႃႇ၊ ပေႃးၵဝ်ဢဝ်ၽူဝ်ၶိုၼ်းၼႆႉလႄႈ ၵိူတ်ႇလဵင်ႉလုၵ်ႈၸၢႆးမႃးသေၵေႃႈ ၸွင်ႇသွင်ၶိူဝ်တၵ်းပႂ်ႉတေႃႇထိုင်ႁွတ်ႈၶဝ်ပေႃးယႂ်ႇမႃးလႄႈ တႄႇၼႃႈႁိူၼ်းႁိုဝ်။ ၸွင်ႇသူတေပႂ်ႉၶဝ်လႆႈႁိုဝ်။ လုၵ်ႈယိင်းၵဝ်ၶဝ်ဢိူၺ်း၊ ဢမ်ႇလႆႈပဵၼ်ၸိူဝ်ႉၼင်ႇၼၼ်။ ၵဝ်မီးတၢင်းဢၼ်ယၢပ်ႇၸႂ်ၶူမ်ၸႂ်ၼႃႇသေသူဢေႃႈ။ လွင်ႈမၼ်းၸမ်ႉ မိူဝ်ႈထႃႇဝရႃႉၽြႃး ၶႂၢင်ယူႇၵႃႈတီႈၵဝ်ယဝ်ႉ၊ မိူဝ်ႈဢၼ် ဝႃႈၼင်ႇၼႆၸိုင် သွင်ၶႃၼၼ်ႉ သမ်ႉၵဵဝ်ႇသဵင်သေလႄႈ ႁွင်ႉႁႆႈထႅင်ႈဢေႃႈ။ မိူဝ်ႈၼၼ်ႉၵေႃႈ ရႃႇပ ၸုပ်ႇၼူမ်မႄႈၸဝ်ႈမၼ်းသေလႄႈ ၶိုၼ်းမိူဝ်းဢေႃႈ။ ရုထသမ်ႉ ႁွႆႈၸပ်းယူႇၵႃႈတီႈမႄႈၸဝ်ႈမၼ်းဢေႃႈ။ ၼေႃးမိၵေႃႈ လၢတ်ႈလႄႈဝႃႈ၊ တူၺ်းလူး ပီႈလူမ်းဢိူၺ်း၊ ၶိုၼ်းမိူဝ်းၵႂႃႇၸူးၵႃႈတီႈပီႈၼွင်ႉၸိူဝ်ႉၶိူဝ်းဢွၵ်ႇမၼ်း ဢိၵ်ႇတင်းၽြႃးဢွၵ်ႇမၼ်းယဝ်ႉ။ ၸွမ်းလင်ပီႈလူမ်းဢိူၺ်းလႄႈ မိူဝ်းၵႂႃႇသေတႃႉ။ မိူဝ်ႈဢၼ်ဝႃႈၼင်ႇၼႆၸိုင် ရုထၵေႃႈ ၶိုၼ်းလၢတ်ႈလႄႈဝႃႈ၊ ယႃႇပေႁႂ်ႈၵဝ်ၶႃႈလႆႈၸုၼ်ႉပႅတ်ႈမႄႈၸဝ်ႈႁဝ်းသေလႄႈ ၶိုၼ်းမိူဝ်းၵႂႃႇသေၵမ်း။ ၵဝ်ၶႃႈတၵ်းၸွမ်းၵႂႃႇ ၵႃႈတီႈၵႃႈဢၼ်မႄႈၸဝ်ႈႁဝ်းၵႂႃႇၼၼ်ႉၶႃႈဢေႃႈ။ ၵဝ်ၶႃႈတၵ်းၼွၼ်းၵႃႈတီႈၵႃႈဢၼ်မႄႈၸဝ်ႈႁဝ်းၼွၼ်းၼၼ်ႉၶႃႈဢေႃႈ။ မဵဝ်းမႄႈၸဝ်ႈႁဝ်းၼၼ်ႉ တၵ်းပဵၼ်မဵဝ်းၵဝ်ၶႃႈၶႃႈဢေႃႈ။ ၽြႃးမႄႈၸဝ်ႈႁဝ်းၼၼ်ႉ တၵ်းပဵၼ်ၽြႃးၵဝ်ၶႃႈၶႃႈဢေႃႈ။ ၵဝ်ၶႃႈတၵ်းတၢႆၵႂႃႇၵႃႈတီႈဢၼ်မႄႈၸဝ်ႈႁဝ်းၼၼ်ႉၶႃႈဢေႃႈ။ ၼွၵ်ႈသေတၢင်းတၢႆၼၼ်ႉ ပေႃးၵဝ်ၶႃႈၽၢတ်ႇယၢၼ်ၵၼ်တင်းမႄႈၸဝ်ႈႁဝ်း ၵွပ်ႈပိူဝ်ႈလွင်ႈတၢင်ႇၸိူဝ်ႉ တင်းတၢင်ႇၸိူဝ်ႉတၢင်ႇဢၼ်ၸိုင် ႁႂ်ႈထႃႇဝရႃႉၽြႃးႁဵတ်းၼိူဝ်ၵဝ်ၶႃႈ လိူဝ်တွၼ်းၼႃႇသေၼၼ်ႉသေၵမ်းလူၺ်ႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ၼေႃးမိ ႁူႉႁၼ်လွင်ႈဢၼ်မၼ်းမီးၸႂ်မၼ်ႈၶိုင် ႁႂ်ႈလႆႈၸွမ်းမၼ်းၵႂႃႇၼၼ်ႉၸိုင် မၼ်းယူႇတဵတ်ႈတဵတ်ႈသေဢေႃႈ။ ၼင်ႇၼၼ်လႄႈ သွင်ၶႃဢွၼ်ၵၼ်ၵႂႃႇ တေႃႇထိုင်ႁွတ်ႈၵႃႈတီႈဝဵင်းပႅတ်ႉလႁႅမ်ႇဢေႃႈ။ မိူဝ်ႈဢၼ်သွင်ၶႃႁွတ်ႈထိုင်ၵႃႈတီႈဝဵင်းပႅတ်ႉလႁႅမ်ႇၼၼ်ႉ ၵူၼ်းတင်းဝဵင်း ဢူၼ်ဢဵၼ်ႁူၼ်ႉမေႃးၵၼ် လူၺ်ႈလွင်ႈသွင်ၶႃလႄႈ လၢတ်ႈၵၼ်ထၢမ်ၵၼ်လႄႈဝႃႈ၊ ၵေႃႉၼႆႉပဵၼ်ၼေႃးမိ ဢမ်ႇၸႂ်ႈႁိုဝ် ဝႃႈၼင်ႇၼႆဢေႃႈ။ မၼ်းၵေႃႈၶိုၼ်းလၢတ်ႈတီႈၶဝ်လႄႈဝႃႈ၊ ယႃႇပေႁွင်ႉၵဝ်ၶႃႈၼေႃးမိသေၵမ်း၊ ႁွင်ႉဝႃႈ မႃႇရသေၵမ်း။ ၸဝ်ႈမႁႃႇတၼ်းၶူဝ်းၼၼ်ႉ ႁဵတ်းလွင်ႈတၢင်းဢၼ်ၶူမ်ၼႃႇ လူင်လၢင်လႄႈ လူင်လၢင်ၼၼ်ႉ တီႈၵဝ်ၶႃႈၶႃႈယဝ်ႉ။ ၵဝ်ၶႃႈမီးတၢင်းဢၼ်တဵမ်ထူၼ်ႈယူႇသေလႄႈ ဢွၵ်ႇၵႂႃႇဢေႃႈ။ မိူဝ်ႈလဵဝ်ၼႆႉၸမ်ႉ ၸုတ်ႈလုတ်ႈယၢၵ်ႈၽၢၼ်ယူႇသေလႄႈ မီးတူဝ်လဵဝ်ၵူၺ်းသေယဝ်ႉ။ ထႃႇဝရႃႉၽြႃး ဢဝ်ၵဝ်ၶႃႈ ၶိုၼ်းသူင်ႇႁွတ်ႈမႃးယဝ်ႉ။ ထႃႇဝရႃႉၽြႃး ၸဝ်ႈဢၼၼ်ႇတတၼ်းၶူဝ်း ႁႂ်ႈၵဝ်ၶႃႈထူပ်းၺႃး တုၵ်ႉၶတၢင်းၽၢၼ်ယဝ်ႉ။ ႁဵတ်းႁိုဝ်လႄႈ သူယင်းႁွင်ႉၵဝ်ၶႃႈ ၼေႃးမိယူႇ ဝႃႈၼင်ႇၼႆဢေႃႈ။ ၼင်ႇၼၼ်လႄႈ ၼေႃးမိ ဢိၵ်ႇတင်းလုၵ်ႈပႂ်ႉမၼ်း ရုထ မႄႈယိင်းမိူင်းမေႃႇၽ ဢၼ်လုၵ်ႉသေၵႃႈတီႈမိူင်းမေႃႇၽ ၸွမ်းၵႂႃႇၼၼ်ႉ ႁွတ်ႈထိုင်ၵႃႈတီႈဝဵင်းပႅတ်ႉလႁႅမ်ႇ ၼႂ်းၶိင်ႇဢၼ်ၸႃႉပၢတ်ႇၶဝ်ႈမုယေႃးၼၼ်ႉဢေႃႈ။